ၸိုဝ်ႈၸွမ်း သၽႃႇဝ ၵၢၼ်မွၵ်ႇၵၢၼ်မၢၵ်ႇ ဢၼ်လႆႈႁဵတ်းသၢင်ႈမႃး ၼႂ်းသႃႇသၼႃႇ တေႃႇၶၢဝ်းယၢမ်း ပေႃးထိုင်မႃး တူၵ်းၶိုင်ႈမိူဝ်ႈလဵဝ်ၼႆႉ ယင်းလီလူလီလွမ်တူၺ်း ၵူႈတီႈၵူႈတၢင်းတႄႉတႄႉၼႆ ၸွင်ႇမိူၼ်ၼၼ်ၼႃႇ ၼႆႉ ၸႂ်ႈၼေႃႈဝႃႈ။ ၸႂ်ႈလႄႈၶႃႈ။ မႃးယူႇတူၺ်းလႄႈ။ ၸႂ်ႈလႄႈ ဢေႃႈ ပီႈၸၢႆးႁိမႃႇလႃႉဢိူၺ်းၼႆႉ ပေႃးမႃးယၵ်ႉတူၺ်း ၶိုၼ်းၼမ်ႉလိၼ်ႁိၼ်ၽႃ မိူင်းတႆးႁဝ်းၶႃႈၼႆႉ ႁၢင်ႈလီၸွမ်းသၽႃႇဝ ပိူင်ပဵၼ်ၶိုင်ႈၶိုၼ်းမၼ်း ပဵၼ်မႃးလႄႈၼႆႉ ပေႃးမႃးယၵ်ႉတူၺ်း ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းပိူၼ်ႈႁေ ဝၢၼ်ႈမိူင်းႁဝ်းႁေ မႃးတႅၵ်ႈၼိူင်းၵၼ်တူၺ်းၼႆႉ လႆႈဝႃႈ ဝၢၼ်ႈမိူင်းႁဝ်းၼႆႉ မီးၵႃႈမီးၶၼ် ဢၼ်လႆႈႁၼ် ပီႈၼွင်ႉဝဵင်းတႃႈလူင်ႁဝ်းၶဝ် လႆႈႁဵတ်းၵိၼ်သူၼ်မၢၵ်ႇဝၢၼ် မၢၵ်ႇဢူဝ်း မၢၵ်ႇတွၵ်ႇ တင်းသဵင်ႈၼေႃႈ ပီႈၼွင်ႉ။ သမ်ႉမႃးဝူၼ်ႉတူၺ်းၶိုၼ်းၼႃႇ ပိူၼ်ႈသမ်ႉတေမႃး သၢင်ႈၶၢႆၼမ်ႉတိုဝ်ႉ ၵေႃႈလၢႆလၢႆတီႈလၢႆလၢႆတၢင်းၶႃႈၼေႃႈ ပီႈၼွင်ႉ။ ၼႂ်းၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼၼ်ႉၼႆႉၵေႃႈ ၼွင်ႉၶဝ်လႆႈယိၼ်းၶၢဝ်ႇသေလႄႈ ဝၼ်းမိူဝ်ႈၼႆႉ လႆႈမႃးလႄႇ ၽတ်းထိုင်တီႈၼႂ်းတႃႈလူင်သေ လႆႈမႃးယူႇၼႂ်းသူၼ် မၢၵ်ႇဝၢၼ်မၢၵ်ႇဢူဝ်းၸိူဝ်းၼႆႉၼႆႉၵေႃႈ သမ်ႉမႃးတေၵေႃႇသၢင်ႈၽၢႆႇၶိုၼ်ႈမႃးၼႆႉ မၼ်းတေၶိုၼ်ႈတိူဝ်ႉလွင်ႈ သုၼ်ႇလႆႈသုၼ်ႇပဵၼ်တႆးႁဝ်း တေလႆႈၶိုၼ်ႈတိူဝ်ႉ သုၼ်ႇပၢႆးမၢၵ်ႈမီးႁဝ်းၵေႃႈ ပိူင်ၼိုင်ႈၶႃႈၼေႃႈ ပီႈၼွင်ႉၼႆႉ။ ၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼႆႉ ပေႃးမႃးဝူၼ်ႉတူၺ်းၶိုၼ်းၼႆလႄႈ ႁဝ်းသမ်ႉ ယူႇၽႅၼ်ႇလိၼ်ၼႂ်းမိူင်းတႆးႁေ ယူႇၵိုၵ်းၼမ်ႉလိၼ်ႁိၼ်ၽႃမိူင်းတႆးႁဝ်းသေ သမ်ႉမႃးတေပၼ်ပိူၼ်ႈမႃးၵေႃႇသၢင်ႈပၼ်ႁဝ်း ႁဵတ်းသၢင်ႈပၼ်ႁဝ်း ဢၼ်လႂ်ၵေႃႈ တေၵႂႃႇၸွႆႈယႂ်ႇပိူၼ်ႈ ဢၼ်လႂ်ၵေႃႈ တေၵႂႃႇဢဝ်ၵႂၢမ်းပိူၼ်ႈဝႃႈ ပူၼ်ႉမူတ်းသဵင်ႈသဵင်ႈၼႆၵေႃႈ လူဝ်ႇသေၼၼ်ႉ ဢၼ်တေလႆႈလူႉလႆႈသုမ်းသမ်ႉပဵၼ် ပေႃႈၶႃႈၼႂ်းမိူင်းတႆးႁဝ်း တင်းမူတ်းတင်းသဵင်ႈၸိူဝ်းၼၼ်ႉၼႆၵေႃႈ ၼွင်ႉယိင်းသင်ၼၼ်ႉၵေႃႈ မႃးလႆႈ လႆႈယႅၵ်ႉတူၺ်းၸိူင်ႉၼႆၵေႃႈ ဢမ်ႇၶႂ်ႈႁႂ်ႈပၼ်ပဵၼ်ၶႃႈ ပီႈၸၢႆးမႃးလႃႉ။ လူဝ်ႇသေၼၼ်ႉၵေႃႈ ပေႃးမႃးဝူၼ်ႉတူၺ်းၶိုၼ်း တေသတိုဝ်ႉၶိုၵ်ႉပီႈၼွင်ႉတႃႈလူင်ႁဝ်းၵူၺ်းႁႃႉၼႆၵေႃႈ သမ်ႉဢမ်ႇၵႃးၶႃႈၼေႃႈ ပီႈၼွင်ႉၼႆႉ။ ၼႂ်းဢၼ်ယူႇၸွမ်းသၢပ်ႇမႄႈၼမ်ႉတူႈသဵင်ႈၶႃႈၼေႃႈ မႃးတီႈဝၢၼ်ႈတႃႈလူင်ႁဝ်းၶႃႈ သူၼ်မၢၵ်ႇဢူဝ်းမၢၵ်ႇဝၢၼ်ၸိူဝ်းၼႆႉၵေႃႈ တေလႆႈထူမ်ႈပဵၼ်သဵင်ႈသဵင်ႈၼႆၼႆႉ ၼွင်ႉယိင်းသႅင်ၼုမ်ႇၵေႃႈ ပဵၼ်ဢၼ်တႅမ်ႇၼွင်ႉ ပဵၼ်ဢၼ်တႅမ်ႇဝႆႉမွင်ၸႂ်ၶႃႈၼေႃႈ ပီႈၼွင်ႉ။ ဝၢႆးသေဝႃႈ ဝၢၼ်ႈတႃႈလူင်ယဝ်ႉၼႆၵေႃႈ ၸႂ်ႈလႆႈဝႃႈ ပွတ်းတွၼ်ႈၼမ်ႉလၼ်ႈ ၼွင်ႉယိင်းသႅင်ၼုမ်ႇၶဝ်ၵေႃႈ တေမႃးမၢၵ်ႇၵႅင်း ၶၢႆးယူမ်း တွင်ႇၵျီး ၽႃႇယေး ၸိူဝ်းၼႆႉၵေႃႈ ၶဝ်ၵေႃႈယူႇဝႆႉတႅမ်ႇတႅမ်ႇၶႃႈၼႃႈ ပီႈၼႃႈ။ လိူဝ်သေၼၼ်ႉၵေႃႈ ပေႃးပွတ်း ပေႃးတဵင်ၼမ်ႉတူႈၶိုၼ်ႈမႃးယဝ်ႉၼႆၵေႃႈ ၼမ်ႉၵႃႈ သမ်ႉလႆမႃးၸပ်းၼမ်ႉတူႈၼၼ်ႉၵေႃႈ မၼ်းၵေႃႈတေတိူဝ်ႉၶိုၵ်ႉပႃး ၽၢႆႇတူၵ်းၵႃႈ ၽၢႆႇၸၢၼ်းၵႃႈႁဝ်းၶႃႈၼႆၵေႃႈ မၼ်းၵေႃႈတေတိူဝ်ႉပႃးၶႃႈၼႃႈ ပီႈၼွင်ႉ။ မိူၼ်ၸိူင်ႉဝၢၼ်ႈၶိုၼ်းၼိုင်ႈ ၶဝ်ဢၼ်တေတိူဝ်ႉပႃးၼႆၵေႃႈ ပဵၼ်ဝၢၼ်ႈၶိုၼ်းမူင်ႈၶဝ် ၶဝ်မၼ်းယူႇဝႆႉၼႂ်းလွႆသုင်သုင်ၼၼ်ႉၶႃႈၼႃႈ ပီႈၼႃႈ။ ၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼႆႉၼႆႉ ၵူၼ်းၼွင်ႉယိင်းသႅင်ၼုမ်ႇၶဝ် တႄႉဝႃႈ တၢင်းတူဝ်ၼွင်ႉယိင်းသႅင်ၼုမ်ႇၶဝ်ၵေႃႈ လူႉႁဵတ်းႁႃႉၼႆၼေႃႈ ၵွပ်ႈပိူဝ်ႈၼွင်ႉယိင်းသႅင်ၼုမ်ႇၶဝ် ဢမ်ႇမီးပၢႆးႁူႉပၢႆးႁၼ် ဢမ်ႇမီးပၢႆးပိၺ်ႇၺႃႇတဵမ်တူဝ်မိူၼ်ပိူၼ်ႈလႄႈၼႆၵေႃႈ လၵ်းလွမ်ၸႂ်လဵၵ်ႉႁင်းၵူၺ်းၸိူင်ႉၶႃႈ ၸိူင်ႉၼႆ။ ႁဝ်းၵေႃႈ တေႃႇပဵၼ်ၸိူင်ႉၼၼ်ၵွၼ်ႇ ၼွင်ႉယိင်းသႅင်ၼုမ်ႇၼႃႈ။ ပေႃးၼႆ ပေႃးမႃးတူၺ်း ၼႂ်းသၽႃႇဝၽိုၼ်ႉတိုၼ်း ဢၼ်ပဵၼ်ၽႃႇသႃႇႁဝ်းၶႃႈ ၸိူဝ်းၼႆႉၼေႃႈ ဢၼ်လႆႈပဵၼ်မႃးယူႇၸိူဝ်းၼႆႉၼႆႉ ပဵၼ်ဢၼ်လီၶေႃးၶူမ်မွင်ၸႂ် သေလၢႆၸွမ်း ပီႈၼွင်ႉၶဝ်ၶႃႈ ၼႂ်းမိူင်းတႃႈလူင် ၵူႈတီႈၵူႈတၢင်း သဵင်ႈၵႃႈ ႁူမ်ႈပႃးတဵမ် ၵျွၵ်ႉမႄး တေႃႇထိုင်သီႇပေႃႉ ၸိူဝ်းၼၼ်ႉၼႃႇ ၼွင်ႉၼေႃႈ။ ဢၼ်ၸိူဝ်းၼႆႉ တေႃႇထိုင်ၼမ်ႉလၼ်ႈမႃး ၸိူဝ်းၼၼ်ႉ ဢၼ်ပဵၼ်သၢႆမႄႈၼမ်ႉဢွၼ်ႇၵေႃႈ တေယဵၼ်းပဵၼ်သၢႆမႄႈၼမ်ႉလူင် သင်ၸိူဝ်ႉမႃးၶတ်းသၢင်ႈၽၢႆပႅတ်ႈၼေႃႈ။ ပေႃးႁဵတ်းၸိူင်ႉၼႆမႃးၼႆ ဢၼ်ပဵၼ်ၵၢၼ်ၸီးပႃး ဢၼ်ႁဝ်းၶႃႈ ပၼ်ဢဵၼ်ပၼ်ႁႅင်းၵၼ် မုင်ႈမွင်းႁႂ်ႈတဵမ်ထူၼ်ႈၼၼ်ႉၼႆ တေဢဝ်ယုပ်ႈယွမ်းၵႂႃႇၼႆ တီႈၵေႃႈပဵၼ်သေလၢႆတႄႉတႄႉ။ ပေႃးၸိူင်ႉၼၼ်ၼႆၼႆႉ ႁဝ်းပီႈၼွင်ႉ ဢွၼ်ၵၼ်လူလွမ်မူၺ်းၸွႆးတူၺ်းထိုင် ၸွႆႈၵၼ်လၢတ်ႈ ၸွႆႈၵၼ်ၸႃ ၸွႆႈၵၼ်ႁႃ ၼင်ႇႁိုဝ်ပေႃးတေလွတ်ႈလႅဝ်းႁေယူႇ ၼင်ႇႁိုဝ်သင်ပေႃးတေဝႃႈ ဢမ်ႇပၼ်တဵင် ဢမ်ႇပၼ်ႁဵတ်း ဢမ်ႇပၼ်သၢင်ႈၼႆတႄႉ ဢမ်ႇၸႂ်ႈၼႆ။ သင်ၸိူဝ်ႉဝႃႈ ႁဝ်းပဵၼ်ၸဝ်ႈၶွင်မၼ်းမႃး မိူဝ်ႈလႂ်ဝၼ်းလႂ်ၶၢဝ်းလႂ်ၼႆ ႁဝ်းၵေႃႈတေဝႃႈ တဵင်လႆႈယူႇၼႆ ႁႂ်ႈပေႃးလႆႈၸၢမ်းၽဵင်ႇပဵင်းၵၼ် တင်းသွင်ၽၢႆႇသွင်ၽၢႆႇ။ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်း ၽႂ်ၵေႃႈမုင်ႈမွင်းလွင်ႈလီလၢႆလၢႆ၊ ၽႂ်ၵေႃႈၶႂ်ႈယူႇလီမီးငိုၼ်း၊ ၽႂ်ၵေႃႈၶႂ်ႈႁၢင်ႈလီၵိုၵ်းၵူၼ်းၵူႈၵေႃႉ။ ၸိူင်ႉၼႆၼႆ ပေႃးဝႃႈ သၢင်ႈထႅင်ႈၽၢႆႇလႄႈ မႃးလီထႅင်ႈၽၢႆႇၼႆ ဢၼ်ၼႆႉ သၢင်ႈၽဵင်ႇပဵင်းႁူဝ်ၸႂ် တီႈဝူၼ်ႉတူၺ်းၵေႃႈ ဢမ်ႇပဵၼ်လႆႈၼေႃႈ ၼႂ်းၼႆႉ ၸိူင်ႉၼၼ်ၼႃႇ။ ၸႂ်ႈၶႃႈ ပီႈၸၢႆးဝိမႃႇလႃႉဢိူၺ်း ဢၼ်ပၢၼ်ပူႇပၢၼ်မွၼ်ႇႁဝ်း လႆႈၵေႃႇသၢင်ႈမႃးၶႃႈၼေႃႈ ပီႈၼေႃႈ။ တဵမ်ဝၢၼ်ႈတဵမ်သူၼ်မႃး လုၵ်ႈသိုပ်ႇလုၵ်ႈ လၢၼ်သိုပ်ႇလၢၼ် ပၢၼ်သိုပ်ႇပၢၼ်ၶိုၼ်ႈမႃးၼႆႉၼႆႉ တေမၼ်းဝတ်ႉဝႃးၽႃႇသိူဝ်ႇၵၼ်ႇ ၸွင်ႇၶွင်သႅင်ႁဝ်းႁေ တေမၼ်းတီႈႁိူၼ်းတီႈယေး တီႈဢုၵ်ႉၸႃႇပိတ်ႉၸေးႁဝ်းၶႃႈ ဢၼ်လႆႈယူႇမႃး ၼႂ်းတီႈၼႂ်းမိူင်းႁဝ်း ႁဝ်းၶႃႈၵေႃႈ မိူၼ်ၸိူင်ႉဝႃႈ မိူၼ်ၸိူင်ႉပီႈၼွင်ႉဝၢၼ်ႈၼွၵ်ႈႁဝ်းၶႃႈၼႆႉ လူဝ်ႇသေႁဵတ်းၵိၼ်ၵၢၼ်သူၼ်ၵၢၼ်ၼႃး ႁဵတ်းၵိၼ်ၵၢၼ်မေႃသုၵ်ႉ ၽုၵ်ႇမၢၵ်ႇဝၢၼ်မၢၵ်ႇၸွၵ်းၵေႃႈ တေလႆႈၵိၼ်ၸွမ်းမၢၵ်ႇဝၢၼ်မၢၵ်ႇၸွၵ်းၶႃႈၼေႃႈ ပီႈၼွင်ႉ။ မိူၼ်ၸိူင်ႉၼွင်ႉယိင်းသႅင်ၼုမ်ႇၶဝ် မေႃႁဵတ်းၵိၼ်ၵၢၼ် သူၼ်ၶဝ်ႈၵႃႇၽႃႉ သူၼ်ၶဝ်ႈ သူၼ်ထူဝ်ႇလိၼ် ၸိူင်ႉၼႆၵေႃႈ ႁဝ်းၶႃႈၵေႃႈ ၵိၼ်ၸွမ်းဢၼ်ၸိူင်ႉၼႆႁဝ်းၵူၺ်း။ ဢမ်ႇၸႂ်ႈလႆႈဝႃႈ ၵႂႃႇယူႇသွၼ်လိၵ်ႈသွၼ်လၢႆးပိူၼ်ႈႁေလႄႈ မီးၸၼ်ႉလိၵ်ႈၸၼ်ႉလၢႆး ၶိုတ်းၵၢပ်ႈမိူၼ်ပိူၼ်ႈၼႆ ၼွင်ႉယိင်းသႅင်ၼုမ်ႇၶဝ် ၶဝ်ႈဝႃႈၸၢတ်ႈပၢၼ် ပေႃႈၶႃႈမိူင်းႁဝ်း ပေႃႈႁႂ်ႈမႄႈၼၢင်းသမ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ ပီႈၼေႃႈ။ ပေႃးတေမႃးဝူၼ်ႉတူၺ်းၶိုၼ်း ဢၼ်ပိူၼ်ႈဢဝ်ပိင်ႇၺႃႇလူင်သေလႄႈ တေမႃးၵေႃႇသၢင်ႈပၼ်ဢၼ်ၼႆႉဢေႃႈ တေႁဵတ်းပၼ်ဢၼ်ၼႆႉဢေႃႈၼႆ တေႁဵတ်းဝႆႉ တေလႆႈၵူၺ်း သင်ၸိူဝ်ႉဝႃႈ ၼမ်ႉတွၼ်းၽွၼ်းလီမၼ်း ႁဝ်းလႆႈဢွၼ်တၢင်းလႄႈ ပိူၼ်ႈၸင်ႇတေႁဵတ်းသင်ပၼ်ႁဝ်းတႄႉၵေႃႈ ၸႂ်ႈယူႇၶႃႈၼေႃႈ ပီႈၼွင်ႉ။ တႄႉၵႃႈဝႃႈ ဢၼ်တေလႆႈၼၼ်ႉ သမ်ႉပဵၼ်ပိူၼ်ႈ၊ ဢၼ်တေသုမ်း သမ်ႉပဵၼ်ႁဝ်းၼႆ မၢၵ်ႇႁူဝ်ၸႂ် မႄႈမိူင်းတႆးၼႆႉ မၼ်းပေႉၵႃႈၶႂ်ႈၵႅၼ်ႇ မိူၼ်ႁိၼ်မိူၼ်သၢႆးၵေႃႈယဝ်ႉ မၼ်းၵေႃႈတေၸၢင်ႈမၢင်ႇ ၸၢင်ႈလူႉ ၸၢင်ႈၵွႆၵႂႃႇၶႃႈၼေႃႈ ပီႈၼွင်ႉ။ ဢၼ်ၼၼ်ႉ ပဵၼ်ၸိူင်ႉၼႆ ၼွင်ႉၶုၼ်ၼုမ်ႇၼႆႉ တေလႆႈဝူၼ်ႉၸိူင်ႉႁိုဝ် တေလႆႈယွၼ်းတၢင်းၸွႆႈထႅမ်တီႈလႂ် တေလႆႈတိုင်ပၢင်တီႈလႂ် ဢၼ်ဝႃႈၼၼ်ႉၼႆႉ ၼွင်ႉၶုၼ်ၼုမ်ႇ ဝူၼ်ႉၵူႈၵွင်ၶႃႈ ပီႈၸၢႆးႁိမ်းလႃး။ ပေႃးၼၼ်ၵေႃႈ ၼွင်ႉၶုၼ်ၼုမ်ႇၼေႃႈ ၼႂ်းသမ်ႉပေႃးတေဢမ်ႇပဵၼ်မႃး ၼႂ်းသမ်ႉပေႃးတေဢမ်ႇလႆႈထိၶိုၵ်ႉၼၼ်ႉၼႆ ႁဝ်းပီႈၼွင်ႉ တင်းမူတ်းတင်းသဵင်ႈ ႁူမ်ႈၵၼ် ဢဝ်ၵႂၢမ်းမၼ်ႈႁူမ်ႈၶေႃႈၵၼ်ၼႆႉ ၶတ်းသၢင်ႈ တိုင်ပၢင်ထၢမ်ၵႂႃႇ ၵေႃႉႁူႉၵေႃႈမီးတင်းၼမ် ၵေႃႉႁၼ်ၵေႃႈမီးတင်းၼမ်ၼေႃႈ။ ၼင်ႇႁိုဝ်ပေႃးတေထိၶိုၵ်ႉ ဢၼ်ပဵၼ်ၸၢဝ်းၶိူဝ်းၶႃႈ ယူႇၸွမ်းသၢပ်ႇသၢႆၼမ်ႉတူႈၼႆႉ ၶိုၼ်ႈတေႃႇပေႃးသုတ်းၼၼ်ႉလႄႈ ႁဝ်းၶႃႈပီႈၼွင်ႉ လူဝ်ႇဢွၼ်ၵၼ် ၶတ်းသၢင်ႈမိုၼ်းတႃႁႃတီႈလႅင်းႁေ ႁႂ်ႈပေႃးလႆႈသၢၵ်ႈသႃႇလူမ်ၸႂ်ၵႂႃႇ ၶိုၼ်ႈၸဝ်ႉၼႂ်းဝၼ်းၶမ်ႈၼၼ်ႉ ႁဝ်းဢွၼ်ၵၼ်ႁႂ်ႈၼႆၼေႃႈ ၼၼ်ႉၸိုင်။ ၶႃႈ ပီႈၸၢႆးဝိမလႃႇ ၸိူင်ႉတီႈႁဝ်းဝႃႈၼၼ်ႉၼေႃႈ ၼၼ်ႉၸိုင် တႄႉၵေႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်းၶႃႈၼေႃႈ ပီႈၼွင်ႉၼႆႉ သင်ၸိူဝ်ႉဝႃႈ ၵေႃႉဢၼ်မီးပိင်ႇၺႃႇ ႁူႉႁၼ်ၸႅင်ႈလႅင်း ဢၼ်မီးပၢႆးႁူႉပၢႆးႁၼ်မိူဝ်းၼႃႈ ဢၼ်ႁၼ်ထိုင်လႆႈမိူဝ်းၼႃႈ တေမႃးပၼ်တၢင်းႁၼ်ထိုင် လႄႈၵေႃႈ ႁဝ်းၶႃႈပီႈၼွင်ႉ ၼၼ်ႉၶႅၼ်းၸူမ်းၶႃႈၼေႃႈ ပီႈၼွင်ႉ ဢၼ်ႁဝ်းၶႃႈတႄႉၵေႃႈ တိုၵ်ႉလဵၵ်ႉၼွႆႉသွႆႈသေလႄႈ မၢင်ၵႂၢမ်းလွင်ႈတၢင်းႁူႉတိုၵ်းၵၼ် တၢင်းၽွင်တိုၵ်းၵႄႇၼႆၶႃႈၼေႃႈ။ တွၼ်ႈတႃႇဝႃႈ ထၢၼ်ႇၼႄမိူင်းတႆးႁဝ်းၼႆႉ တေလႆႈၶိုၼ်ႈသၢင်ႈမႂ်ႇသုင်မႃးႁေလႄႈ ဢမ်ႇၼၼ်ၵေႃႈ တေလႆႈႁႄႉၵင်ႈလွင်ႈၽေးၶဵၼ်ဢၼ်တေမႃးၼႆႉ ပိူၼ်ႈၵေႃႈဝႃႈ တတ်းၽႆးႁႄႉႁူဝ်လူမ်းၼႆၶႃႈၼေႃႈ ပီႈၼွင်ႉ။ သင်ၸိူဝ်ႉဝႃႈ မီးၽူႈယႂ်ႇၵူၼ်းလူင် မီးဢၼ်မီးပၢႆးပိင်ႇၺႃႇ ၶဝ်မႃးပၼ်တၢင်းႁၼ်ထိုင်ၵေႃႈ ႁဝ်းၶႃႈပီႈၼွင်ႉၵေႃႈ ပဵၼ်ဢၼ်ၸုမ်းၸုမ်းသိုဝ်ႈသိုဝ်ႈ တီႈဢၼ်ၸႂ်ႈၶႃႈၼႆ ပီႈၸၢႆးဝိမလႃႇ။ ၸႂ်ႈၼႆႉၵေႃႈ ပီႈၵေႃႈဝူၼ်ႉဝႃႈၸိူင်ႉၼၼ်ယူႇၼႆ ၵူၼ်းၼၼ်ႉၵေႃႈ ႁဝ်းပီႈၼွင်ႉ ဢွၼ်ၵၼ်တိုင်ပၢင်ႁႃၶဝ်ႈဢုပ်ႇဢူဝ်း ႁႂ်ႈပေႃးလႆႈႁၼ်တီႈလႅင်း ႁႂ်ႈပေႃးလႆႈသၢၵ်ႈသႃႇလူမ်ၸႂ် ၼင်ႇၵၼ်တင်းမူတ်းတင်းသဵင်ႈ။ သင်ၸိူဝ်ႉဝႃႈ ႁဝ်းပဵၼ်ၸဝ်ႈၶွင်မႃးၼႆ မိူဝ်ႈလႂ်ၸွင်ႇယၢမ်းၼၼ်ႉ ႁဝ်းၸင်ႇၵွႆႈပွႆႇၽႃႈဝၢင်းႁႂ်ႈ တေႁႂ်ႈပေႃးလႆႈၸမ် ၼင်ႇၵၼ်တင်းမူတ်းတင်းသဵင်ႈၼၼ်ႉၼေႃႈ ၼွင်ႉယိင်း။ ဢေႃႈၶႃႈ မီးၸဝ်ႈတီႈမႃး။ ၵေႃႈၼႆၵေႃႈ ႁဝ်းမိူဝ်းလီၶိုၼ်းလီၸႂ် ၵိၼ်ၶဝ်ႈႁူမ်ႈၵၼ်ၵွၼ်ႇၼေႃႈ။